ႁဝ်းႁႃး ၸၢဝ်းၸိူဝ်ႉၶိူဝ်း ပီႈၼွင်ႉတႆးႁဝ်းၶႃႈ သမ်ႉဢမ်ႇလႆႈပွင်ႇၸႂ် ၵၢၼ်မိူင်း လႄႈ လွင်ႈတၢင်းသိုၵ်းၸၢဝ်းၶိူဝ်းၶဝ် ဢၼ်လႆႈပၵ်းသဝ်း ႁဵတ်းသၢင်ႈယူႇၼိူဝ်ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ 62,500 လၵ်းမႆး ယူႇတင်းၶိုၼ်းတင်းဝၼ်းယၢမ်းလဵဝ်ၼႆႉ ပိူၼ်ႈၼႆႉ ပိူၼ်ႈမႃးႁိမ်ၵၼ်ဢဝ် ၽႂ်လႆႈၸွၵ်းလႆႈၸဵင်ႇလႆႈ ပိူၼ်ႈၵေႃႈဢဝ်တိၵ်းတိၵ်း ပီႈၼွင်ႉၶႃႈၼေႃႈ။ ပုၼ်ႈပၢင်တႃႇၸၢဝ်းၶိူဝ်း သိုၵ်းၸၢဝ်းၶိူဝ်း မူႇၸုမ်းၸၢဝ်းၶိူဝ်း ဢၼ်ၶဝ်ဝႃႈ ၶဝ်မီးသုၼ်ႇလႆႈသုၼ်ႇပဵၼ် ဢၼ်ဝႃႈၶဝ်မီးသုၼ်ႇလႆႈၼၼ်ႉ ၶဝ်လႆႈတီႈလႂ် ၶဝ်ၵေႃႈဢဝ်တီႈလဵဝ်ၼႃႇ ပီႈၼွင်ႉၶႃႈၼႃႇ။ ၶဝ်လႆႈတီႈလႂ် ၶဝ်ၵေႃႈဢဝ် ပိူၼ်ႈၼႆႉ ပိူၼ်ႈၸီႉၶဝ်ႈ ဢဝ်ၶဝ်ႈ ၸီႉၶဝ်ႈ ၸီႉၶဝ်ႈ လတ်းၶဝ်ႈ ၸီႉၶဝ်ႈ လတ်းၶဝ်ႈ လတ်းႁႃၶဝ်ႈတိၵ်းတိၵ်း ၼင်ႇႁိုဝ်ပေႃးတေလႆႈၼမ်ၼမ် ပိူၼ်ႈတႄႉၼႃႇ ပီႈၼွင်ႉၶႃႈၼႃႇ။ ႁဝ်းတူၺ်းမိူၼ်ၼင်ႇဝႃႉၶဝ်ၼႆႉ ဝႃႉၶဝ်ၼႆႉ ၸီႉမႃးတၢင်းပွတ်းၸၢၼ်းၵေႃႈ လႆႈတင်းၼမ် တင်းလူင်တင်းလၢႆ၊ မိူဝ်ႈပၢၼ်ၶုၼ်သႃႇၶျႃႉလႅင်းၵေႃႈ လႆႈတင်းလူင်တင်းၼမ် လႆႈတႄႉလႆႈဝႃႈၼႃႇ ပီႈၼွင်ႉၶႃႈၼေႃႈ။ ၼႆႉ ပီႈၼွင်ႉတႆးႁဝ်းၶႃႈၼႆႉ တႆးႁဝ်းၶႃႈၼႆႉ ၵုမ်ႇတႅၵ်ႇယၢႆႈၵၼ်တိၵ်းတိၵ်း၊ ပေႃးႁဝ်းတႅၵ်ႇၵၼ်မိူဝ်ႈလႂ် ပိူၼ်ႈၵေႃႈလႆႈတိၵ်းတိၵ်း။ မိူၼ်ၼင်ႇမိူဝ်ႈလဵဝ်ၼႆႉ ၶူဝ်းၶဵဝ်သမ်ႉပႃးဝႃႉၶဝ် ၸီႉတၢင်းပွတ်းႁွင်ႇထႅင်ႈ ပီႈၼွင်ႉႁဝ်းဝူၼ်ႉလႆႈလူး။ ဝႃႉၵေႃႈ ဢမ်ႇတၼ်းလႆႈၶဝ်ႈတၢင်းပွတ်းႁွင်ႇ၊ ၵမ်းၼႆႉ ဝႃႉၵေႃႈ တဵမ်ဝၢၼ်ႈတဵမ်မိူင်း တၢင်းပွတ်းႁွင်ႇၼႆႉ ပီႈၼွင်ႉႁဝ်းဝူၼ်ႉလႆႈလူး။ ၼႆႉလႄႈ ပိူၼ်ႈဝႃႈ ဢၼ်ပိူၼ်ႈသုၼ်ႇလႆႈ ပိူၼ်ႈၸိူင်ႉႁိုဝ် ပိူၼ်ႈၶႂ်ႈလႆႈၸိူင်ႉႁိုဝ် ပိူၼ်ႈၸီႉၶဝ်ႈ ၸီႉၶဝ်ႈ။ တႆးႁဝ်းၶႃႈတႄႉ ပဵၼ်တူဝ်ပဵၼ်တိၼ်ႇ တႆးႁဝ်းၶႃႈတႄႉ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈပူႇတီႇ သမ်ႉ မိူၼ်ၼင်ႇပဵၼ်သိုၵ်းၶူဝ်းၶဵဝ်ၶဝ် သိုၵ်းၵိၼ်ၸၢင်ႈဝႃႉၼၼ်ႉ ပီႈၼွင်ႉၶႃႈဝူၼ်ႉလႆႈလီလီ။ ႁဝ်းမႃးတူၺ်း ၸွမ်းလႅတ်းပိူၼ်ႈလႄႈလႅတ်းႁဝ်း လႅတ်းတႆးလႄႈလႅတ်းဝႃႉ လႅတ်းတႆးလႄႈလႅတ်းသိုၵ်းၸၢဝ်းၶိူဝ်းၶဝ် ပိူၼ်ႈတူင်ႉတိုၼ်ႇၵၼ်ၸိူင်ႉႁိုဝ်ၼႆ လႅတ်းတႆးႁဝ်းသမ်ႉ ၼင်ႇႁိုဝ်ၵဝ် ၸုမ်းၵဝ်လႆႈယူႇလႆႈ ၸုမ်းၵဝ်သမ်ႉပေႃးလႆႈယူႇလႆႈ ၸုမ်းၵဝ်သမ်ႉပိူၼ်ႈပေႃးလႆႈႁၵ်ႉၵဝ် ၼင်ႇႁိုဝ်ပိူၼ်ႈပေႃးလႆႈႁၵ်ႉၸုမ်းၵဝ် ၼင်ႇႁိုဝ်ၸုမ်းၵဝ်ပေႃးလႆႈယူႇလႆႈ ၼႆႉ မိူၼ်ၼင်ႇသိုၵ်း SP ၶူဝ်းၶဵဝ်ၶဝ်တႄႉ မီးၵႃႈၼၼ်ႉၵူၺ်း။ ၼင်ႇႁိုဝ်ၸဵတ်းၸုမ်းပိူၼ်ႈပေႃးတဵမ်ပႅတ်ႈၵဝ် ၼင်ႇႁိုဝ်ၸဵတ်းၸုမ်းပိူၼ်ႈၼၼ်ႉ ပိူၼ်ႈၸင်ႇပေႃးတဵမ်ႁၵ်ႉ ပေႃးတဵမ်ၸၢၼ်ႈၸင်းၵဝ် ၼင်ႇႁိုဝ်ၸဵတ်းၸုမ်းၼၼ်ႉ သမ်ႉပေႃးတဵမ် ဢိမ်ႇမိူဝ်ႇၸၢၼ်ႈၵဝ်ၼႆ ဝူၼ်ႉၵႃႈၼၼ်ႉၵူၺ်း။ ဝူၼ်ႉႁႂ်ႈတႃႇယူႇလွတ်ႈ တႃႇယူႇလွတ်ႈလႆႈ မိူၼ်ၼင်ႇၵၢင်ၸႂ် မိူၼ်ၼင်ႇၸုမ်းတူဝ်သေႃးၶဝ်ၼၼ်ႉၵူၺ်းၼႆ။ ၸင်ႇဝႃႈ ႁဝ်းၶႃႈမႃးတူၺ်း လႅတ်းဝႃႉလႄႈ လႅတ်းသိုၵ်းၶူဝ်းၶဵဝ် လႅတ်းဝႃႉလႄႈ တင်းသိုၵ်းပလွင်ၶဝ် ၼႃႇ ပီႈၼွင်ႉၼေႃႈ။ ဢေႃႈ လႅတ်းတႆး လႅတ်းၶူဝ်းၶဵဝ်လႄႈ တင်းသိုၵ်းပလွင်ၶဝ် လႅတ်းသိုၵ်းၶူဝ်းၶဵဝ်လႄႈ တင်းသိုၵ်းတႃႉၵူဝ်းၵၢင်ႉၶဝ် လႅတ်းသိုၵ်းၶူဝ်းၶဵဝ်လႄႈ တင်းဝႃႉၶဝ် ပီႈၼွင်ႉၶႃႈ။ ယဝ်ႉၵေႃႈ မႃးလႅတ်းတႆးႁဝ်းၶႃႈ တင်းမူတ်းၼႃႇ တႆးႁဝ်းၶႃႈ လႄႈတင်းသိုၵ်းၸၢဝ်းၶိူဝ်းၶဝ် မူႇၸုမ်းသိုၵ်းၸၢဝ်းၶိူဝ်းၶဝ် မိူၼ်ၼင်ႇဝႃႉၼႆႉ ၶဝ်ၸီႉၶဝ်ႈၵေႃႈလႆႈလႆႈ ၶဝ်ၸီႉဢဝ် ၸီႉဢဝ် ၸီႉၶဝ်ႈ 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 ဢဝ်ၸွမ်းငဝ်းလၢႆး ဢူၺ်းလီၶဝ်ႈမႃးႁိုဝ် ဢမ်ႇၼၼ် ဢဝ်ၸွမ်းငဝ်းလၢႆးၵၢၼ်မိူင်းႁိုဝ် ဢမ်ႇၼၼ် ဢဝ်ၸွမ်းငဝ်းလၢႆးလူင်ပွင်ၸိုင်ႈၶဝ်ႈမႃးႁိုဝ်ၼႆ မၼ်းၸီႉၶဝ်ႈ ၸီႉၶဝ်ႈ။ တႆးႁဝ်းၶႃႈၼႆႉ ဢၼ်ယူႇႁင်းၽႂ်မၼ်း ယူႇတၢင်းတူၵ်း ယူႇတၢင်းဢွၵ်ႇ ယူႇတၢင်းတႂ်ႈ ယူႇတၢင်းၼိူဝ် ၵဝ်ၵျႃႉမႂ်းၵျႃႉ ၵဝ်ၵတ်ႉၵဝ်ၶႅၼ်ႇမႂ်းၶႅၼ်ႇ ႁင်းၼႆႉၽႂ်မၼ်းၵေႃႈလႆႈ။ မိူၼ်ၼင်ႇသိုၵ်းပွတ်းႁွင်ႇ ၶူဝ်းၶဵဝ်ၵေႃႈ ၼင်ႇႁိုဝ်ဝႃႉတေဢမ်ႇႁၵ်ႉၵဝ်ၼၼ်ႉ ၵူဝ်ဝႃႉၸင်းၵဝ် ၵူဝ်ဝႃႉၸၢၼ်ႈၵဝ် ၵူဝ်ဝႃႉပွႆႇပႅတ်ႈၵဝ် ၵမ်ႈၸုမ်းၵမ်ႈယူႇလႆႈဢိူဝ်ႈ တပ်ႉၸုမ်းၵမ်ႈယူႇလႆႈဢိူဝ်ႈ ဝူၼ်ႉၵႃႈၼၼ်ႉၼႄႇ ပီႈၼွင်ႉၶႃႈၼႃႇ။ ၵႃႈၼၼ်ႉၵူၺ်း။ ပေႃးၵဝ်ႁဵတ်းၸိူင်ႉၼၼ်ၸိူင်ႉၼႆ ၵမ်းပလွင်ၶဝ်တေၸင်းၵဝ်ဢိူဝ်ႈ ပလွင်ၶဝ်တေယိုဝ်းၵဝ်ဢိူဝ်ႈ ၵူဝ်းၵၢင်ႉတေယိုဝ်းၵဝ်ဢိူဝ်ႈ ဝႃႉတေဢမ်ႇၼႃႇလူဝ်ႇၵဝ်ဢိူဝ်ႈ ဝႃႉတေပႅတ်ႈၵဝ်ဢိူဝ်ႈ ႁႃႉ ပဵၼ်မိူၼ်ၼင်ႇပဵၼ်မႄႈယိင်းၵေႃႈ ၵူဝ်ၽူဝ်မၼ်းပႅတ်ႈမၼ်းၼၼ်ႉၼႃႇ လၢတ်ႈသိုဝ်ႈသိုဝ်ႈၼႃႇ ပီႈၼွင်ႉၶႃႈၼႃႇ။ ၵေႃႈပဵၼ်မႄႈယိင်းဢႃႈ ပိူၼ်ႈၶႂ်ႈႁၢင်ႈႁဵတ်းဢႃႈ ၽူဝ်မၼ်းၵႂႃႇၸိပ်းမႄႈၼွႆႉ ၵေႃႈဢမ်ႇဝႃႈသင် ၵူဝ်ႁၢင်ႈမၼ်း ၵူဝ်ၽူဝ်မၼ်းပႅတ်ႈမၼ်း ၽူဝ်မၼ်းၵႂႃႇၵိၼ်ယႃႈ မၼ်းၵေႃႈဢမ်ႇႁတ်းဝႃႈသင် ၵူဝ်ႁၢင်ႈ ၵူဝ်ၽူဝ်မၼ်းၼႃႇ ပႅတ်ႈ ၵူဝ်ၽူဝ်မၼ်းပႅတ်ႈမၼ်း ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၶူဝ်းၶဵဝ်ၼႆႉ မၼ်းပုင်တႅင်ႈမိူၼ်ၼင်ႇၼၼ် ပိူၼ်ႈမႃးႁဵတ်းၼႂ်းၸိူဝ်ႉၶိူဝ်း ၵေႃႈဢမ်ႇႁတ်းဝႃႈပိူၼ်ႈ ၵူဝ်ပႅတ်ႈႁဝ်း ၵူဝ်ပႅတ်ႈၶဝ် ၵူဝ်ပႅတ်ႈသိုၵ်းၶူဝ်းၶဵဝ် ပီႈၼွင်ႉၶႃႈၼႃႇ။ လိမ်ႇလိူဝ်သေၼမ်ႉၵႃး ဢၼ်မၼ်းယိုဝ်းတၢႆ ယိုဝ်းတၢႆ ယိုဝ်းတၢႆတႃႇသိုၵ်း ၼုင်ႈၶူဝ်းသိုၵ်းသေ ဢမ်ႇၵႃး တသိၵ်ႈတႆး လႅင်ၶဵဝ်လႅင်သေ ယိုဝ်းတၢႆပႅတ်ႈလွၵ်ႇပႅတ်ႈလၢႆ ၵေႃႈမီး ပီႈၼွင်ႉၶႃႈ ဝူၼ်ႉလူၺ်ႈလူး ၼႆႉၼႃႇ။ မိူၼ်မႄႈယိင်း ၵူဝ်ၽူဝ်ပၢႆႈပႅတ်ႈ ဢမ်ႇၼၼ် မိူၼ်မႄႈယိင်း ၵူဝ်ၽူဝ်ပႅတ်ႈ ၵူဝ်ပဵၼ်မႄႈယိင်း ၵူဝ်ၽူဝ်ဢမ်ႇႁၵ်ႉ ၼႃႇ ပုင်ႇတႅင် ပေႃးလႆႈႁဵတ်းႁႅင်း TNLA လဵဝ် TNLA ၸၢၼ်းၸၢင်းႁဝ်းဢိူဝ်ႈ ပႅတ်ႈႁဝ်းဢိူဝ်ႈ ဝႃႈပေႃးလႆႈႁဵတ်းၵဝ်ႈၵၢင်ႉၵမ်း ၵဝ်ႈၵၢင်ႉပႅတ်ႈႁဝ်းဢိူဝ်ႈ ၸၢၼ်းၸၢင်းႁဝ်းဢိူဝ်ႈ ဝႃႈထႅင်ႈဝႃႈ ဝႃႈၸၢၼ်းၸၢင်းႁဝ်းဢိူဝ်ႈ ႁဝ်းတေဢမ်ႇယူႇလႆႈၼႆ မၼ်းမိူၼ်မႄႈယိင်း မိူၼ်ယိင်းၵူဝ်ၽူဝ်ပႅတ်ႈၼၼ်ႉၼႆႉၼႃႇ ပီႈၼွင်ႉၼႃႇ။ မၼ်းမိူၼ်မႄႈယိင်းၵေႃႉၼိုင်ႈလႄႈလႄႈ ပုင်ႇတႅင်မၼ်း မိူၼ်ၵူဝ်ပႅတ်ႈ ၵူဝ်ၽူဝ်မၼ်းပႅတ်ႈမၼ်းၼၼ်ႉၵူၺ်းၼႃႇ။ ၽူဝ်မၼ်းၵႂႃႇႁဵတ်းသင်ၵေႃႈယဝ်ႉ မၼ်းႁတ်းဝႃႈ လီသေဢမ်ႇတၼ်း သမ်ႉယွၼ်းၵႂႃႇတေႃႇႁႃႉ ၼင်ႇပလွင်ၶဝ်မႃးႁဵတ်းသင်သင် ၵမ်းၵႂႃႇၵၼ်ႇတေႃႇၶိုၼ်းႁႄ ၵႂႃႇၵၼ်ႇတေႃႇပလွင်ႁႄ ၵမ်းၵႂႃႇၵၼ်ႇတေႃႇၵဝ်ႈၵၢင်ႉႁႄ ၵမ်းၵႂႃႇၵၼ်ႇတေႃႇမၢၼ်ႈႁႄ ပေႃးလႆႈႁဵတ်းႁူႉႁၢႆႉတၢင်းမၢၼ်ႈ ၵမ်းၼႆႉ ငိၼ်းသၢၼ်းယေး တေလူႉလႅဝ် တေၵွႆ ပေႃးငိၼ်းသၢၼ်းယေးၵွႆ ၵဝ်တေဢမ်ႇယူႇလႆႈ ၵဝ်တေသုၵ်ႉသၵ်ႉပွတ်းႁွင်ႇလႆႈ ပေႃးသုၵ်ႉသၵ်ႉပွတ်းႁွင်ႇလႆႈ ၵဝ်တေဢမ်ႇယူႇလႆႈ ၵဝ်ၵူဝ်မၢၼ်ႈပႅတ်ႈၵဝ် ၵဝ်ၵူဝ်ဝႃႉပႅတ်ႈၵဝ် ႁဵတ်းၼႆဝႆႉၼႃႇ ပီႈၼွင်ႉၶႃႈ။ မိူၼ်ၼင်ႇဝႃႈ ၵူဝ်ၽူဝ်မၼ်းပႅတ်ႈမၼ်းၵူၺ်းၼႃႇ တီႈတႄႉတႄႉ ပီႈၼွင်ႉၶႃႈၼႃႇ။ မိူၼ်မႄႈယိင်းၼႆႉ ၵၢင်လၢႆလႄႈ ၵူဝ်ၽူဝ်မၼ်းပႅတ်ႈမၼ်းၵူၺ်း ပီႈၼွင်ႉၶႃႈၼႃႇ။ မႄႈယိင်းၸိူဝ်းၼႆႉ သမ်ႉပဵၼ်မႄႈယိင်းၵေႃႈ မၼ်းပဵၼ်မႄႈယိင်းလၢႆၸႂ် မၼ်းႁၵ်ႉလၢႆလၢႆၵေႃႉ မၼ်းႁၵ်ႉပဵၼ်ၵေႃႉၵေႃႉတေႃႇၵေႃႉ မၼ်းပဵၼ်ႁၵ်ႉ မၼ်းႁၵ်ႉလၢႆလၢႆၵေႃႉ ပဵၼ်ၼၼ်ၼႃႇ။ ပီႈၼွင်ႉႁဝ်း ဝူၼ်ႉလီလီလႃႈ။ သိုၵ်းပွတ်းႁွင်ႇၼႆႉ မိူၼ်မႄႈယိင်း ၵူဝ်ပိူၼ်ႈပႅတ်ႈမၼ်း ၵူဝ်သိုၵ်းၸိူၵ်ႈၸုမ်းႁၵ်ႉမၼ်း ၵူဝ်ဝႃႉႁၵ်ႉမၼ်း မၼ်းၵေႃႈဝႃႈလူး ပေႃးႁဝ်းႁဵတ်းတီႈၶဵတ်ႇတႄႉ ၵမ်းလဵဝ် ထႃႇရဝတ်ႉ ထႃႇဝရ ဢူၺ်းလီ ႁဝ်းတေလူႉလႅဝ်ဢိူဝ်ႈ တေၵူၼ်ႇပင်းဢိူဝ်ႈ ၵမ်းပိူၼ်ႈႁွမ်တိၼ်ႁွမ်မိုဝ်း မၼ်းယိုဝ်းႁဝ်းဢိူဝ်ႈ ၼႃႇ။ ဢၼ်ၼႆႉဢွၵ်ႇတီႈ သူပ်းၸၢႆးသူႉ ပဵၼ်ၼၼ်ၼႃႇ သူပ်းၸၢႆးသူႉလူး ပီႈၼွင်ႉၶႃႈ ဝူၼ်ႉလီလီလူး။ ၵွပ်ႈဝႃႈၼၼ်ၼႆ ပဵၼ်သိုၵ်းပွတ်းႁွင်ႇမိူဝ်ႈလဵဝ်ၼႆႉ ဢႃးၵူဝ်းပိူၼ်ႈၼႆႉ ယူႇတႂ်ႈၶႅင်ႈတႂ်ႈၶႃ ယူႇတႂ်ႈၽႃႇတိၼ်ပိူၼ်ႈ ႁႂ်ႈလႆႈႁဵတ်းၸုၵ်းၵႂႃႇ ၸုၵ်းၵႂႃႇ ပိူၼ်ႈၸႂ်ႉႁႂ်ႈၵေႃႈလႆႈႁဵတ်းၼၼ်ႉ ဢမ်ႇႁူႉဝႃႈ လၢႆးၽႅၼ်ၵၢၼ်ပိူၼ်ႈ တႃႇမႃးဢိုၼ်ၶဝ်ႈမႃး ၽိုတ်ႉၶဝ်ႈမႃး ၽိုတ်ႉၶဝ်ႈမႃး ၸီႉၶဝ်ႈမႃး ၸီႉၶဝ်ႈမႃး ဢၼ်ပိူၼ်ႈၸီႉၶဝ်ႈမႃးၼၼ်ႉ ပိူၼ်ႈဢဝ်လွၵ်းလၢႆးၵၢၼ်မိူင်းၶဝ်ႈမႃးႁႃႉ လွၵ်းလၢႆးၵၢၼ်လူင်ပွင်ၸိုင်ႈၶဝ်ႈမႃးႁႃႉ ပိူၼ်ႈဢဝ်လွၵ်းလၢႆးသိုၵ်းမႁႃႇဢမ်းၼၢတ်ႈၶဝ် ၶဝ်ႈမႃးႁႃႉ။ ဢၼ်ပိူၼ်ႈၶဝ်ႈမႃးၼၼ်ႉ ပိူၼ်ႈၶဝ်ႈမႃး ပိူၼ်ႈၸႂ်ႈဝႃႈ ၶဝ်ႈမႃးလၢႆလၢႆ၊ ပိူၼ်ႈၶဝ်ႈမႃး ပိူၼ်ႈၵေႃႈၶႂ်ႈလႆႈၵူႈၸၢတ်ႈၵူႈလွင်ႈ၊ ပိူၼ်ႈမႃးႁၼ်ၵူႈၸၢတ်ႈၵူႈလွင်ႈ၊ မၢၵ်ႇတႃပိူၼ်ႈႁၼ်ၵူႈသွင်ႇ ၵူႈပွတ်း ၵူႈလွင်ႈၵူႈမဵဝ်း ၵူႈသမ်ႇၵူႈပိူင် ၵူႈသမ်ႇသႅၼ်ပိူင်ဢဝ်ၼၼ်ႉ မၢၵ်ႇတႃပိူၼ်ႈၼၼ်ႉ ပိူၼ်ႈၶဝ်ႈမႃးၼႆႉ မိူၼ်ၼင်ႇပွတ်းႁွင်ႇ ပိူၼ်ႈၶဝ်ႈမႃးႁၼ်မူတ်းလူး မၼ်းတေဢဝ်ႁဵတ်းသင်။ မိူၼ်ၼင်ႇမိူဝ်ႈလဵဝ် ဢဝ်မႆႉတၢင်ႇၵႂႃႇ ပလိုမ်ႇ ပလိုမ်ႇ မိူဝ်းတင်းမိူင်း ၼႃႈတီႈၵုမ်းၵမ်ဝႃႉ ၸိူင်ႉၼႆၼၼ်ႉ ပီႈၼွင်ႉၶႃႈ။ ဢၼ်ၼၼ်ႉႁႃႉ တီႈဝႃႈမႃးတိုၵ်း RCSS ၼၼ်ႉ သမ်ႉမႃးႁဵတ်းပၼ်တႆးႁဝ်းၶႃႈၼၼ်ႉ မႃးႁဵတ်းပၼ်ၸိူင်ႉၼၼ်ၼၼ်ႉ ဢၼ်ၼႆႉၶႃႈႁႃႉ လွင်ႈဢွင်ႇမႅင်ႇၶွင်တႆးႁဝ်းၶႃႈ ဢၼ်ဝႃႈမႃးႁဵတ်းပၼ် ဢၼ်သိုၵ်းၶူဝ်းၶဵဝ်ႁွင်ႉဝႃႈ မႃးလိုပ်ႈပိုတ်း လိုပ်ႈပႅတ်ႈသိုၵ်း RCSS ၶွင်ႇသီႇၶိုၼ်ႈတႆး ႁႂ်ႈမႃးယူႇပွတ်းၸၢၼ်းၼၼ်ႉ ဢၼ်ၼႆႉၶႃႈႁႃႉ ၼမ်ႉတႅတ်ႈၼမ်ႉမၢၼ်ႇ ဢၼ်မၢၼ်ႇဢၼ်တႅတ်ႈမၼ်းၼၼ်ႉ လိုပ်ႈ RCSS ယဝ်ႉ။ ဢၼ်တီႈတႆးႁဝ်းလႆႈၼၼ်ႉ ပဵၼ်ၼႆၶႃႈ။ တႃႇပဵၼ်မႆႉၵေႃႈ လႆႈတေႃႇမၼ်းဝႆႉ၊ ပေႃးမၼ်းတၢႆၵႂႃႇ တေႃႇမၼ်းၵေႃႈ ဢမ်ႇလႆႈယဝ်ႉ ပီႈၼွင်ႉၶႃႈၼႃႈ။ ဝူၼ်ႉတူၺ်းလီလူး။ ဢၼ်ၼႆႉၶႃႈႁႃႉ SSPP ၼႆႉ ၽၢၵ်ႇတွၼ်ႈဝႆႉပၼ် ၼေႃႇတႅၼ်းၶိူဝ်း ၽၢၵ်ႇၸိုဝ်ႈၽၢၵ်ႇသဵင် ၵိုၵ်းဝႆႉၵမ်ႇၽႃႇ ၵိုၵ်းဝႆႉပၼ် ၼိူဝ်ၽႅၼ်ႇလိၼ်တႆးႁဝ်း ၵိုၵ်းဝႆႉပၼ် ၸိူဝ်ႉပၼ်ၸၢတ်ႈ ပဵၼ်ၸိူဝ်ႉၶိူဝ်းတႆးႁဝ်းၶႃႈၼၼ်ႉ ၸဵၼ်ႇၸႃႇလီလူး ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ။ ဢမ်ႇႁတ်းလၢတ်ႈတေႃႇၽႂ် ဢမ်ႇႁတ်းႁၢႆႉတေႃႇၽႂ် ဢမ်ႇႁတ်းၵျႃႉ ဢမ်ႇႁတ်းၵျႃႉတေႃႇၽႂ် ဢမ်ႇႁတ်းထဵင်ၽႂ် ပဵၼ်မႄႈယိင်းၵူဝ်ၽူဝ်ပႅတ်ႈ လူဝ်ႇလူဝ်ႇ ပီႈၼွင်ႉႁဝ်းၶႃႈၼႃႈ။ ဢမ်ႇႁတ်းၵျၢမ်းတေႃႇပိူၼ်ႈ ပိူၼ်ႈယိုဝ်းႁဝ်းတၢႆ မိူၼ်ၼင်ႇယိုဝ်းလုၵ်ႈၼွင်ႉၶူဝ်းၶဵဝ်တၢႆၼႆႉ ၼႂ်းတသိၵ်ႈၼႃႈမိၵ်ႈ သႂ်ႇလိူင်ၶဵဝ်လႅင်ၼႆႉ တၢႆပဵၼ်လၢႆလၢႆ ပီႈၼွင်ႉႁဝ်း ဝူၼ်ႉလီလီလူး။ ဝူၼ်ႉလီလီလူး။ ဢဝ်မႃး ပေႃးလႆႈၵျၢမ်းတေႃႇၶဝ်ၵေႃႈ ၵူဝ်ထဝ်ႈလႃႈ တႆးၵေႃႉဢိူၺ်းလီ ႁဝ်းတႅၵ်ႇငႃးၵၼ်ၼေႃႈ။ ဢၼ်ပိူၼ်ႈႁဵတ်းၼၼ်ႉ တွင်းပိူၼ်ႈသွၼ်တေႃႇႁဝ်းႁိုဝ်။ ပေႃးပိူၼ်ႈသွၼ်ၶွင်ပိူၼ်ႈတႄႉ ပိူၼ်ႈသမ်ႉယိုဝ်းတၢႆႁႂ်ႈလႃႇ သိုၵ်းႁဝ်းၼၼ်ႉ ၵူၼ်းၶိူဝ်းတႆးႁဝ်းၶႃႈၼၼ်ႉ လုၵ်ႈပေႃႈမႄႈတႆးႁဝ်းၶႃႈၼၼ်ႉ ၸၽၢင်ႇၽၢပ်ႈမၼ်းလႆႈၵိူတ်ႇႁီ မၼ်းပေႃးသႅပ်ႇ ပေႃးလွၵ်ႇ ပေႃးဢႃ ပေႃးၸဵပ်း ပေႃးယဵၼ်း မၼ်းၸႂ်ႈလူး မၼ်းဢဝ်လုၵ်ႈပိူၼ်ႈမႃးလူး ပီႈၼွင်ႉႁဝ်းဝၼ်းၼႆႉလူး ၵၼ်ႇတေႃးသိၼ်တေႃးထမ်း သင်ႇၶႃႇယၢၼ်း သၵိၽႃႉ ဢၼ်ထွမ်ႇၵဝ်ၶႃႈၼေႃႈ ၵဝ်ၶႃႈၶႂ်ႈလၢတ်ႈၸိူင်ႉၼၼ်။ သင်ၸိူဝ်ႉဝႃႈ ၸၽၢင်ႇၽၢပ်ႈဝႃႈ ၵိူတ်ႇဢွၵ်ႇမႃး ႁီပေႃးသိၵ်ႇ ပဵၼ်လုၵ်ႈမၼ်းၼၼ်ႉၼႆ ႁဝ်းၶႃႈဢမ်ႇဝႃႈသင် ၼၼ်ႉပဵၼ်လုၵ်ႈၵူၼ်းမိူင်းၶႃႈလူး။ ပိူၼ်ႈၵိူတ်ႇဢွၵ်ႇမႃး ပိူၼ်ႈမၢၼ်ႇမႃး ၵႂႃႇၵိူတ်ႇဢွၵ်ႇမႃး တီႈသီႇ ပေႃးၸဵပ်း ပေႃးသႅပ်ႇသဵင်ႈ ၵႂႃႇတေယႂ်ႇမႃးထိုင် ဢသၢၵ်ႈ 17၊ 18 ယဝ်ႉ လဵင်ႉၶဝ်ႈမႃး ပေႃးတၢၼ်ႇၽူင်းငိုၼ်း မွၵ်ႈၵႃႈႁိုဝ် ပီႈၼွင်ႉၶႃႈ သမ်ႉမႃးပၼ်တၢင်ႇၸိူဝ်ႉတၢင်ႇၶိူဝ်းမႃး ယိုဝ်းတၢႆပႅတ်ႈႁႄႉ ၵေႃႈယိုဝ်းတၢႆပႅတ်ႈႁႄႉ တၢႆပႅတ်ႈလွၵ်ႇပႅတ်ႈလၢႆ ၵိင်ႇပႅတ်ႈသေႃႇႁေႃႇ ပီႈၼွင်ႉႁဝ်း ဝူၼ်ႉတူၺ်းလူး။ တၢႆမီးႁၢင်ႈဢိတ်း ပီႈၼွင်ႉႁဝ်း ဝူၼ်ႉတူၺ်းလူး။ တၢႆၼႂ်းၶၢပ်ႈသိူဝ်ႈသိုၵ်းတႆးၼႃႇ လိူင်ၶဵဝ်လႅင်ၼႃႇ ၸွမ်ပိဝ်လိူင်ၶဵဝ်လႅင် တိတ်းတီႈႁူဝ်ဝႃႇ ၸပ်းတီႈႁူဝ်ဝႃႇၼႃႇ ပီႈၼွင်ႉႁဝ်းၶႃႈ။ လႄႈ တႃႇသိၵ်ႈၼႃႇ မီးၵႂႃႇ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ယူႇတီႈၼႆႈထႅင်ႈ ပီႈၼွင်ႉႁဝ်း ဝူၼ်ႉလီလီလူး။ ပီႈၼွင်ႉၵူၼ်းမိူင်းတႆးႁဝ်း ဝူၼ်ႉလီလီလႄႈၶႃႈလူး။ ဢမ်ႇႁတ်းသင်သင် ၵွပ်ႈဝႃႈၼႆ တီႈ SSPP ႁဵတ်းမိူဝ်ႈလဵဝ်ၼႆႉ ႁဵတ်းယူႇမိူဝ်ႈလဵဝ် ႁဵတ်းဢၼ်တွၼ်ႈတႃႇပူၼ်ႉၶိုၼ်း ပူၼ်ႉဝၼ်း ပူၼ်ႉလိူၼ် ပူၼ်ႉပီၵႂႃႇတိၵ်းတိၵ်းၵူၺ်း။ ပီႈၼွင်ႉၼႃႇ ႁဵတ်းၵႂႃႇမွၵ်ႈၵႃႈၼၼ်ႉၵူၺ်း ယူႇၸွမ်းပိူၼ်ႈ ၵိၼ်ၸွမ်းပိူၼ်ႈ ၵႂႃႇပူၼ်ႉၵႂႃႇ လိူၼ်လႂ်လိူၼ်ၼၼ်ႉ ပီလႂ်ပီၼၼ်ႉ ၵႂႃႇၼၼ်ႉတိၵ်းတိၵ်းၵူၺ်း။ ပီႈၼွင်ႉႁဝ်းၶႃႈ ၵူၼ်းမိူင်းတႆးႁဝ်းၶႃႈ ဢမ်ႇလႆႈပိုင်ႈယိင်ႈၶႃႈ။ ဢၼ်ဝႃႈၵႂႃႇႁဵတ်းပၼ်ၼႃးၵေႃႉၼၼ်ႉဢေႃႈ ၵႂႃႇၸွႆႈပၼ်ၵေႃႉၼၼ်ႉဢေႃႈ မႄးပၼ်ဢိူင်ႇၵေႃႉၼၼ်ႉၼႃႇ ဢၼ်ၼၼ်ႉမၼ်းၶွင်ပုၵ်ႉၵူဝ်ႇၵေႃႉလႂ်ၵေႃႉၼၼ်ႉၵူၺ်း ပီႈၼွင်ႉၶႃႈၼႃႇ။ ၸိူဝ်းၼၼ်ႉ ႁဝ်းၶႃႈဢမ်ႇဝႃႈသင်ၵေႃႈဝႃႈတႄႉ ၶႃႈၵေႃႈလီႁႃႉလီဝႆႉ မၼ်းၸႂ်ႈပုၼ်ႈသုၼ်ႇၶွင်ၵူၼ်းတင်းၼမ် ပီႈၼွင်ႉၼႃႇ။ ဢၼ်ဝႃႈႁဝ်းၵေႃႈၽတ်ႉထၼႃႇ ၵေႃႈပူၵ်းပွင်ဝၢၼ်ႈၵူၼ်းမိူင်း ၵေႃႈၸွႆႈၽုၵ်ႇၶဝ်ႈပၼ်ၼၢႆးၶမ်း ၼၢင်းၶမ်း ဢၢႆႈလမ်ၼႃႇ မၼ်းၵေႃႈဢၢႆႈလမ်ၼၼ်ႉၵေႃႈၼႃႇ ၵူၼ်းတင်းဝၢၼ်ႈၵေႃႈၸွႆႈတင်းဝၢၼ်ႈမူတ်း ၸွႆႈပၼ်ၵူႈႁိူၼ်းလႄႈ တင်းဝၢၼ်ႈၼၼ်ႉ ၸွႆႈၵူႈႁိူၼ်းလႄႈ၊ တင်းဢိူင်ႇ ၸွႆႈၵူႈဢိူင်ႇ၊ ၼႂ်းဢိူင်ႇၼၼ်ႉ မၼ်းမီးလၢႆဢိူင်ႇ ၸွႆႈမၼ်းမူတ်းလႄႈ။ ပေႃးၸွႆႈမူတ်း ၼႂ်းဢိူင်ႇၼၼ်ႉ သမ်ႉမီးလၢႆမိူင်း ၸွႆႈမၼ်းတင်းမိူင်းလႄႈ။ မိူင်းသီႇပေႃႉလႄႈ သဵဝ်ႈတင်းမူတ်း ၸွႆႈမၼ်းမူတ်းဢႃႈ။ ပေႃးၸွႆႈသီႇပေႃႉ လႄႈ ၸွႆႈၵျွၵ်ႉမႄးလႄႈ ထုင်ႉမၢဝ်း ၸွႆႈပႅတ်ႈသဵင်ႈသဵင်ႈလႄႈ။ ၼႆႉပိူၼ်ႈႁွင်ႉဝႃႈ ၵၢၼ်ၸွႆႈ ပီႈၼွင်ႉၶႃႈ။ ၵၢၼ်ၸွႆႈ ပိူၼ်ႈလိူၵ်ႈတီႈႁႂ်ႈၸွႆႈ ပိူၼ်ႈႁွင်ႉမဵဝ်းၼႆႉ။ ၵၢၼ်ၸွႆႈၸိူဝ်းၼႆႉ ပိူၼ်ႈလိူၵ်ႈတီႈႁႂ်ႈၸွႆႈ။ ပေႃးႁဝ်းၶႃႈလိူၵ်ႈတီႈႁႂ်ႈၸွႆႈၼႆ ပိူၼ်ႈႁဵတ်းမိူၼ်ဝႃႈ ႁဵတ်းၼမ်ႉၽိတ်ႉၵေႃႈ သႂ်ႇၽၵ်းၵီႈမၼ်း ႁႂ်ႈႁွမ်ဢီႈၼိူဝ်မေႃႈၼႆ ပိူၼ်ႈႁွင်ႉဝႃႈ ပဵၼ်ၽႃႇသႃႇထႆးၼႃႇ ၽၵ်းၶီႈလူၺ်ႈၼႃႇ ၼႃႇ ပီႈၼွင်ႉၼႃႇ ပိူၼ်ႈၵေႃႈၼၼ်ႉၵူၺ်းၼႃႇ။ ထၢမ်ဝႃႈ လႆႈလီႁႃႉ လီယူႇဢႃႈ ႁဝ်းၶႃႈၵေႃႈဢမ်ႇဝႃႈႁႃႉ ၸဝ်ႈၸွႆႈၵူၼ်းမိူင်းဢႃႈ လီယဝ်ႉ။ မီးၵၢၼ်သိုၵ်း ႁဝ်းၵေႃႈ ၵေႃႈၸွႆႈၵူၼ်းမိူင်း ႁႂ်ႈၼင်ႇၵူၼ်းမိူင်း ပေႃးမီးၶဝ်ႈမီးငိုၼ်း ပေႃးလႆႈၽုၵ်ႇသွမ်ႈ ၵွပ်ႈပိူဝ်ႈသိုၵ်းၵေႃႈ မၼ်းလႆႈႁဵတ်းၵၢၼ်သင်ၵေႃႈလူး ပီႈၼွင်ႉၼႃႇ။ ၵိၼ်ႁႂ်ႈၼွၼ်း ၵိၼ်ႁႂ်ႈၼွၼ်း ႁႂ်ႈၼၼ်ႉၼႆႉ ပေႃးဢမ်ႇပေႃးယွၼ်းထႅင်ႈၼႆၵူၺ်းလူး။ သိုၵ်းၵေႃႈ မီးၵႃႈၼၼ်ႉၵူၺ်းၼႃႇ ပီႈၼွင်ႉၼေႃႈ။ ၵူၺ်းၼႃႇ ၵၢၼ်ၸွႆႈၵူၼ်းၼႆႉ ဢဝ်ဢၼ်ၼႆႉလႄႈ ႁဵတ်းၼႃႈတိူဝ်ႈမၼ်း ႁႂ်ႈဝႃႈ ႁဝ်းလီ ႁဝ်းၵျႃႉ ႁဝ်းၵတ်ႉ ႁဝ်းၶႅၼ်ႇ ဢၼ်မၼ်းလႆႈ ပီႈၼွင်ႉၼႃႇ။ ဢၼ်ၼႆႉ ၵၢၼ်ၸွႆႈမၼ်း ပဵၼ်ၸွႆႈၵူၼ်းၼႂ်းဢိူင်ႇၼၼ်ႉ ၼႂ်းဝၢၼ်ႈၼၼ်ႉ ၸွႆႈမၼ်း ၸွႆႈမူတ်းလူး။ ထႃႈဝႃႈ မီးလင်ႁိူၼ်းၵူၼ်း 200 ပၢႆ ႁဝ်းၸွႆႈမူတ်းယဝ်ႉဝႃႈ။ ၼၼ်ႉလႆႈၸႂ်ဢႃႈ။ ၵေႃႈၼႂ်းဝၢၼ်ႈၼၼ်ႉ ၼႂ်းမၼ်း ဝၢၼ်ႈၼၼ်ႉ ပဵၼ်ၼႂ်းဢိူင်ႇၼၼ်ႉ ၼႂ်းဢိူင်ႇၼၼ်ႉ မီးလၢႆလင်ၶႃးႁိူၼ်း မီးလၢႆဝၢၼ်ႈ မီးလၢႆမူႇဝၢၼ်ႈ။ ႁဝ်းၸွႆႈပဵၼ်မူတ်းဢႃႈ မီး 30 မူႇဝၢၼ်ႈ။ ၼိုင်ႈမူႇဝၢၼ်ႈၼႆႉ မီး 200၊ 300၊ 400 လင်ၶႃးႁိူၼ်း ႁဝ်းၸွႆႈမူတ်းဢႃႈ။ ၵမ်းၼႆႉ ႁဝ်း ဢၢႆႈတၢင်းၸႄႈဝဵင်းၼၼ်ႉ မီးလၢႆမူႇ မီးလၢႆႁိူၼ်း ႁဵင်ပွင်မၼ်းၼႆႉ ႁဝ်းၸွႆႈမူတ်း။ ပေႃးၸွႆႈပီၼႆႉ ႁဝ်းၸွႆႈၸုမ်းပုင်ႇတႅင်ႇ ႁဝ်းၸွႆႈတၢင်းယၢၼ်း ပီၼၼ်ႉမူတ်း ႁဝ်းၸွႆႈတၢင်းယၢၼ်းမူတ်းဝႃႈ တၢင်းၵူႈသဵၼ်ႈသဵၼ်ႈ တၢင်းၵႂႃႇ တၢင်းၽႄ ဢမ်းၽိူဝ်း တမ်းပူၼ်း ဢၼ်လႂ် ႁဝ်းလၢတ်ႈပုင်ႇတႅင်ႇ တၢင်းမိူင်းထႆး တၢင်းမိူင်းတႆး ႁဝ်းၶႃႈလႆႈၵဝ်ႇၶၢမ်ႇလၢမ်းႁူႉဝႃႈ မၼ်းပဵၼ်ၸိူင်ႉႁိုဝ် ပဵၼ်ဢိူင်ႇၼေႃႈ ပီႈၼွင်ႉ ပဵၼ်ဢိူင်ႇ ပဵၼ်ဢိူင်ႇ တၢင်းၵႂႃႇဢိူင်ႇၼႆႉ တၢင်းၼႆႉဢိူင်ႇၼႆႉ ဢိူင်ႇၼႆႉ ႁဵတ်းၼႆ ပုင်ႇၼၼ်ႉၼေႃႈ ပုင်ႇတႅင်ႇၼေႃႈ ဢိူင်ႇ မၼ်းမီးဢိူင်ႇၼၼ်ႉၸိူင်ႉၼႆ ပီႈၼွင်ႉဢႃႈ။ ဝၢၼ်ႈ တၢင်းၵႂႃႇ တၢင်းၵၢင်ဝၢၼ်ႈ ၵိဝ်ႇၵၢင်ဝၢၼ်ႈ တၢင်းလူင်ႁေ တၢင်းၵႂႃႇဢိူင်ႇႁေ တၢင်းၵႂႃႇၸႄႈတွၼ်ႈႁေ ၸႄႈမိူင်းႁေၼေႃႈ ပီႈၼွင်ႉၼေႃႈ။ ႁဝ်းႁဵတ်းပၼ်မူတ်းဝႃႈၼႆ ပုင်ႇမႃး ပီၼႆႉႁဝ်းႁဵတ်းပၼ်တၢင်းယၢၼ်းမူတ်းဝႃႈၼႆ ပီမႃးႁဝ်းတေမႃးႁဵတ်းပၼ် လႃႈသဵဝ်ႈ သီႇ လႃႈသဵဝ်ႈတင်းမူတ်း လႃႈသဵဝ်ႈတင်းမူတ်း ႁဝ်းတေႁဵတ်းပၼ်သီႇပေႃႉတင်းမူတ်း ၵျွၵ်ႉမႄးတင်းမူတ်း ႁဵတ်းၼႆၵႂႃႇၼႆ ပိူၼ်ႈဝႃႈ ၸွႆႈၶယပ်ႉ ၸွႆႈၵႂႃႇ ၸွႆႈၵႂႃႇလႄႈ ၸွႆႈလႄႈ မႄႈၶႂၢၵ်ႈပၵ်းသဝ်း ၸွႆႈမႄႈၶႂၢၵ်ႈပၵ်းသဝ်း ပိူၼ်ႈႁွင်ႉဝႃႈၼၼ်တႄႉ ပီႈၼွင်ႉၼႆႉ ပိူၼ်ႈႁွင်ႉလွင်ႈၸွႆႈ။ ပေႃးဝႃႈၸွႆႈဝႅၵ်ႇၶဝ်ႈဝႅၵ်ႇၼၼ်ႉ ႁႂ်ႈႁဵတ်းဢီႈဢွၼ်ႇၼၼ်ႉတႄႉ ၸႂ်ႈလႄႈ ၸွႆႈၵေႃႈ ပိူၼ်ႈဢဝ်ၸွႆႈ ဢဝ်ၸိုဝ်ႈဢဝ်သဵင် ဢဝ်ၼႃႈမႄႈၸိုဝ်ႈသဵင်ၵူၺ်း ပီႈၼွင်ႉၼႃႇ။ ၼႃႇ ဢၼ်ၵူၼ်းမိူင်းလူဝ်ႇႁႃႉ ၸိူင်ႉၼႆ ပေႃးဝၢၼ်ႈမိူင်းသိင်ႇၼႆႉ ၵူၼ်းမိူင်းလူဝ်ႇ ပီႈၼွင်ႉၼႃႇ။ ၶဝ်ႁဵတ်းၵူၺ်းၶဝ်ၵူၺ်း လူဝ်ႇတၢပ်ႈၵႂႃႇသွၼ် လူဝ်ႇၵႂႃႇတၢပ်ႈၵႂႃႇၼၼ်ႉၶဝ်လႃႈ ပီႈၼွင်ႉၼႃႇ။ ယွၼ်းလႄႈဝႃႈ သူယႃႇပေၵဵပ်းသိုၵ်း ယွၼ်းယႃႇသူပေၵဵပ်းၶဝ်ႈၶဝ် ပေႃးသူမီးၶဝ်ႈမီးငိုၼ်း သူမႃးပၼ်ၶဝ်တႅင်ႈလႄႈ ၸၢင်ႈၶဝ်ၵွတ်ႇၶဝ်ၽၢၼ်ၼၼ်ႉ ပေႃးၶႂ်ႈၸွႆႈ ၸွႆႈၸိူင်ႉၼႆ ၸၢင်ႈၵူၼ်းမိူင်းႁဝ်း ၵွတ်ႇၶဝ်ၽၢၼ်ၼၼ်ႉ ပေႃးၶႂ်ႈၸွႆႈ ၸွႆႈလႄႈ မိူဝ်ႈလဵဝ်ၼႆႉ ဝၢၼ်ႈဢၼ်ႁၢမ်းတင်းမူတ်းၼၼ်ႉၼႃႇ မိူဝ်းႁဵတ်းပၼ်ႁိူၼ်းၶဝ်ၶိုၼ်းမူတ်းတင်းမူတ်းလႄႈ ႁွင်ႉၶိုၼ်းမိူဝ်းမူတ်း ဝၢၼ်ႈဢၼ်တီႈၶဝ်ႁၢမ်းတင်းမူတ်းၼၼ်ႉ တီႈပၢင်တိုၵ်းပိူၼ်ႈယိုဝ်းၵၼ်ၵႂႃႇတင်းမူတ်းၼၼ်ႉ ၵွပ်ႈပိူဝ်ႈဝႃႈ RCSS ထွႆမူတ်းဢႃႈ သူၸဝ်ႈၵူဝ်ပႅင်ႇဢုပ်ႉၶျုပ်ႉမူတ်းဢႃႈ ပွတ်းႁွင်ႇ ႁွင်ႉၵူၼ်းမိူဝ်းမူတ်း သွမ်ႈမၼ်းႁိူၼ်းမၼ်း ႁဵတ်းမၼ်းႁိူၼ်းမၼ်း ႁႂ်ႈၶႅမ်ႉသေၵဝ်ႇလႄႈ ၵိဝ်ႇၵၢင်ဝၢၼ်ႈ ႁႂ်ႈမူတ်း လိူမ်ႈယုတ်ႈယုတ်ႈလႄႈ ႁဵတ်းပၼ်လႄႈ ၽႂ်လႄႈဢမ်ႇၶႂ်ႈမိူဝ်း ပေႃးမိူဝ်းၵေႃႈ ဢဝ်လုင်းသုင်ယေးပၼ်ၼႃႇ ဢမ်ႇဝႃႈသိုၵ်းၸုမ်းလႂ် တေဢမ်ႇလႆႈမႃးတိူဝ်ႉ ၼႂ်းၸိူဝ်ႉၶိူဝ်းတႆးၶဝ် မူႇဝၢၼ်ႈတႆးၶဝ် ၵႃႈၼႆႉၼႆႉ တၼ်းမၢတ်ႈတႅပ်းတတ်းဝႆႉ မိူၼ်ၼင်ႇပလွင်ၶဝ် တဢၢင်းၶဝ် ပိူၼ်ႈႁဵတ်း ပိူၼ်ႈထိုင်လႆႈ ပိူၼ်ႈပၵ်း ဢၢႆႈပၢႆႉမူႇဝၢၼ်ႈၶွင်ပိူၼ်ႈၸိူင်ႉၼႆ ၸွမ်ပိဝ်မူႇဝၢၼ်ႈ ၸွမ်ပိဝ်တဢၢင်းပိူၼ်ႈ လိူမ်ႈမၢတ်ႈမၢတ်ႈၼၼ်ႉၸိူင်ႉၼႆ ပီႈၼွင်ႉႁဝ်းၶႃႈ။ SSPP ၵေႃႈလူဝ်ႇႁဵတ်းၸိူင်ႉၼၼ်ၼေႃႈ။ တွင်းႁဵတ်းမိူဝ်ႈလဵဝ် ဢမ်ႇႁဵတ်း ပီႈၼွင်ႉႁဝ်းတူၺ်းလူး။ ၵေႃႈမႃးၶဵင်ႇၵၼ်ၼႃႇ ၵေႃႈမႃး မၼ်းၼႆႉ တႆးဝၼ်းဝႃႈ သူမ်ၼမ်ႉၼႃႈ ဢၢႆႈၵူၼ်းၼႆႉ ၶျႄး RCSS လီၸႂ်ၼႃႇ မႃးၼႆႉယိုဝ်းၶူဝ်းၶဵဝ် မႃးၼႆႉယိုဝ်းၶူဝ်းၶဵဝ် လီၸႂ်ၼႃႇ လီၸႂ်ၼႃႇမႃး။ ဢူၺ်း ၵူၼ်းဢူမ်တိၼ်ဢူမ်မိုဝ်းလုၵ်ႈဢွၼ်ႇၵူၺ်းၵၼ်ၸိူင်ႉၼႆ ပီႈၼွင်ႉႁဝ်းၼႃႇ မၼ်းပဵၼ်မႃးလၢႆၶၢၵ်ႈယဝ်ႉ။ ၶူဝ်းၶဵဝ်လႄႈမၢၼ်ႈၼႆႉ ငမ်းငမ်းငမ်းမႃးလၢႆၶၢၵ်ႈယဝ်ႉ။ မၼ်းသၢင်ႈၽၢပ်ႈလွၵ်ႇတႃၵူၼ်းမိူင်းႁဝ်း ဢၼ်ဢမ်ႇႁူင်ဢမ်ႇႁၢင် ဢၼ်ဢမ်ႇႁူႉၸၵ်းတီႈပွင်ႇတီႈပဵဝ်ၼၼ်ႉ ၶဝ်ႁၢမ်ႈၵၼ်တႄႉၼႆႉမႂ်း ၶဝ်တေတၢပ်ႇၵၼ်တႄႉ တုမ်ႇၼႆႉၵေႃႈ မႂ်းလႆႈမၢၼ်ႈလႆႈ တေသပ်းၵၼ်မႂ်း ၶူဝ်းၶဵဝ်ႁဝ်းလႆႈၽွမ်ႉၼႃႇ ၵတ်ႉၼႃႇ ၶႅမ်ႉၼႃႇ ၸႃႉၼႃႇ ၶႅၼ်ႇၼႃႇ ၵွင်ႈလီ တၢပ်ႇပၼ် RCSS ၼႆႉ သမ်ႉပေႃးသွႆမိူဝ်း တင်းပွတ်းႁွင်ႇမူတ်းဢွင်ႇ ၵမ်းၼႆႉတႄႉ ပွတ်းၸၢၼ်းမူတ်းဢွင်ႇၼႆ လူင်တႅၼ်းၼွင်ႉၵေႃႈ ၵမ်းၼႆႉ လိူဝ်မၢၼ်ႈၼႆႉလႄႈ ႁဝ်းတေ သိုၵ်းၶူဝ်းၶဵဝ် တေတူပ်းတေႁႅမ်တႄႉတႄႉၼႆ ႁၢမ်ႈတႄႉတႄႉ ၵမ်းၼႆႉ ဢမ်ႇသုတ်းဢမ်ႇထွႆဝႃႈၼႆ ၵႃႈလႆႈၶႂ်ႈၶိုၼ်ႈ ဢမ်ႇထွႆ ဢမ်ႇထွႆၵၼ်ၼႆ မၢၼ်ႈၸႂ်ႈမႃး မၢၼ်ႈၼႆႉ ၽူႈၵႃႈ မၼ်းပဵၼ်ၵၢၼ်ပရိယႄႇၵၼ် တင်းသွင်မူႇသွင်ၸုမ်း ပေႃး SSPP ထွႆႁႃႉ ၵူၼ်းမိူင်းတေဝႃႈ မၼ်းထွႆတႄႉ မၼ်းၸႂ်ႈႁဵတ်းၵၢၼ်မိူင်းၼႆၼႆႉ ပေႃးဢမ်ႇထွႆႁႃႉ တၢင်းဢႃႉ ႁဵတ်းၵၢၼ်မၼ်းထွႆ မၢၼ်ႈၵေႃႈ ငေႃးငႄးငေႃးယဵၼ်ၵႂႃႇ ယဵၼ်ၵၼ်ၶိုၼ်းၼႆႉ ၼႆႉၼႃႇ မၢၼ်ႈၼႆႉ ဢမ်ႇႁတ်းတဵဝ်းၼႆႉ မၼ်းႁတ်းယိုဝ်းၶူဝ်းၶဵဝ်တဵဝ်းၼႆႉ ႁဵၼ်းပဵၼ်ႁိုဝ်လႃႇ သိုၵ်းႁဝ်းၼႆႉ ၸႃႉၸႃႉ ၵၼ်ႉၵၼ်ႉၶႅၼ်ႇၶႅၼ်ႇ တီႈတႄႉ ပိူၼ်ႈဢုပ်ႇၵၼ်ယူႇမိူဝ်ႈလႂ် တင်းၶိုၼ်းတင်းဝၼ်း ပီႈၼွင်ႉၼႃႇ ပိူၼ်ႈလွၵ်ႇႁူဝ်ႁဝ်းလႄႈ ႁဝ်းလဵၼ်ႈၼႆတိၵ်းတိၵ်းၵႃႈ ပဵၼ်ၵွပ်ႈပိူဝ်ႈႁဝ်း ဢွၼ်ႇၵဵမ်းၵၢၼ်မိူင်း မၢၼ်ႈၶဝ်တင်းၶူဝ်းၶဵဝ်ၵေႃႈ ႁဵတ်းလဵၼ်ႈၵၢၼ်မိူင်း ၼိူဝ်ႁူဝ်ၵူၼ်းမိူင်းတႆးၼႃႇ ပီႈၼွင်ႉၼႃႇ။ ပီႈၼွင်ႉၶႃႈ ၼင်ႇႁိုဝ်ပေႃးလႆႈ တၼ်းၸိုဝ်ႈသဵင် တၼ်းၸိုဝ်ႈသဵင်မၼ်းမႃးၶိုၼ်း ၵွပ်ႈပိူဝ်ႈမိူဝ်ႈလဵဝ်ၼႆႉ မၼ်းၺႃးလွင်ႈလႄႈဝႃႈ မၼ်းပႃးဝႃႉ ဢွၼ်ဝႃႉပိူၼ်ႈ ဢွၼ်ၸိူဝ်ႉဢွၼ်ၶိူဝ်းပိူၼ်ႈ မႃးပိုတ်ႇ မႃးလိုဝ်ႈ မႃးယိုဝ်းတႆးႁဝ်း မႃးယိုဝ်း RCSS ႁဵတ်းႁႂ်ႈဝၢၼ်ႈတႆး ၵျွင်းတႆး သမ်ႉပေႃးႁူၵ်းပေႃးႁႃႈမူင်ႈၵႂႃႇ ၵူႈၸွၵ်းၵူႈၸဵင်ႇၵူႈတီႈ သဵင်ႈၵႃႈသမ်ႉၼႆ မၼ်းပႃးဝႃႉၶဝ်ႈမႃး တဝ်ႈယူႇတၢင်းပွတ်းႁွင်ႇႁဝ်းၶႃႈၼႆႉ ဢဝ်တူၼ်ႈမႆႉတူၼ်ႈတွၵ်ႇ ဢဝ်ႁူဝ်ႁဵဝ်ႁူဝ်ငိုၼ်းႁူဝ်ၶမ်း ၶုတ်းလူင်းၵႂႃႇၵူႈတီႈၵူႈတီႈၼႆႉၼႆႉ မၼ်းၽယႃႇယၢမ်းၸတ်းၸၼ်ၸိုဝ်ႈသဵင်မၼ်းၶိုၼ်းၼႃႇ ပီႈၼွင်ႉႁဝ်းၶႃႈ။ တႄႇဝႃႈ မၼ်းတႄႉတေႃႇသူႈတင်းမၢၼ်ႈၼႆႉၼႃႇ ပီႈၼွင်ႉ။ ၵဵမ်းၵၢၼ်မိူင်းတင်းၼၼ်ႉ ဢၼ်တီႈမၢၼ်ႈၼႆႉ တင်းၶူဝ်းၶဵဝ်လဵၼ်ႈမိုဝ်းၵၼ်ၼႆႉ ပေႃးဝႃႈၶဝ် မၢၼ်ႈၶူဝ်းၶဵဝ်လႄႈဝႃႉ ၶဝ်ပဵၼ်ၽီတူဝ်လဵဝ်ၵၼ်ယူႇယဝ်ႉ ပီႈၼွင်ႉႁဝ်းၶႃႈၼႃႇ။ ၽီတူဝ်လဵဝ်ၵၼ် ပီႈၼွင်ႉႁဝ်းၶႃႈ။ ၵေႃႈမၢၼ်ႈလႄႈတင်းဝႃႉ ၶဝ်ပဵၼ်ဢူၺ်းၵေႃႉဢူၺ်းလီၵၼ် ၵေႃႈၶႃႈလၢတ်ႈမႃး ၸဵမ်မိူဝ်ႈလႂ် ၶဝ်ႈတင်း 30 ပီပၢႆ 34 ပီယဝ်ႉ။ ၵမ်းၼႆႉ ၶူဝ်းၶဵဝ်ၵေႃႈ ႁဵတ်းငိၼ်းၶျၢမ်းယေး ၸွမ်းမၢၼ်ႈ ဢွၼ်တၢင်း ၸဝ်ႈယွတ်ႈသိုၵ်းၵွၼ်ႇ ၸိူင်ႉၼႆ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ ၸဝ်ႈၵေႃႈႁူႉ ၵူႈၵေႃႉၵူႈၵူၼ်းလူး ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ ဢမ်ႇတၢပ်ႈလၢတ်ႈၵေႃႈ ပီႈၼွင်ႉႁဝ်းပွင်ႇၸႂ်ယူႇ။ မၼ်းပဵၼ်ၵႂၢမ်းလႂ်ၶႃႈ တႄႉလႄႈ ပိူၼ်ႈပၼ်တိုၵ်းပိုတ်းယိုဝ်းၵၼ်ၼႆႉ မၼ်းပဵၼ်ၵႂၢမ်းလႂ်တႄႉတႄႉ ပီႈၼွင်ႉႁဝ်းၶႃႈၼႃႇ ပဵၼ်ၵႂၢမ်းလႂ်ၶႃႈ။ ပေႃး RCSS ၵိုတ်းဢၼ်ၼၼ်ႉၼႆႉ ပီႈၼွင်ႉၶႃႈ သင်ဝႃႈ ၶႃႈယုမ်ႇယမ်မႃး ပေႃးဝႃႈ ၶူဝ်းၶဵဝ်လႄႈ တင်းပလွင် TNLA သိုၵ်းၸဵတ်းၸုမ်း တေႁူမ်ႈမိုဝ်းၼႆ လိုမ်း RCSS ၼၼ်ႉလႄႈ ၵေႃႈၶႃႈယုမ်ႇမႃး။ ပေႃးဝႃႈ သိုၵ်းၸဵတ်းၸုမ်းၼႆႉ ယိုဝ်းမႃးၼႆတႄႉ ယႃႇပေယုမ်ႇ ပီႈၼွင်ႉၶႃႈၼႃႇ။ ပေႃးဝႃႈ TNLA ႁႄ ၵဝ်ၵၢင်ႉတႄႉတႄႉဝႃႈႁႄ ပူႇတႅင်းဢၼ်ၼၼ်ႉ တႄႉတႄႉဝႃႈၵေႃႈ ၶူဝ်းၶဵဝ်ဝႃႈ လႆႈယိုဝ်းမႃးၼႆၼႆႉ တႅပ်းပႅတ်ႈၶေႃးၶႃႈလႃႈ ပီႈၼွင်ႉၶႃႈ။ ၼႃႇ ၵွပ်ႈပိူဝ်ႈ TNLA ၵေႃႈ ယိုတ်းၵိုတ်းၵႂႃႇလူး ပီႈၼွင်ႉၶႃႈ။ ၵွပ်ႈပိူဝ်ႈဝႃႈ ႁွင်ႉလၢတ်ႈလူး ဝႃႈလၢတ်ႈဢဝ်ၵိုတ်းၵမ်းလဵဝ်ၼၼ်ႉၼႃႇ ပီႈၼွင်ႉၶႃႈ။ ၵွပ်ႈပိူဝ်ႈသင်ၼႆ သိုၵ်းၸၢဝ်းၶိူဝ်းတင်းမူတ်းၼႆႉ ဢၼ်တူၵ်းတိုၼ်ႇၼႆႉ လိူဝ်သေၶၢင်ၼႆႉ ဝႃႉဢမ်ႇပႆႇယိပ်းလႆႈၼေႃႈ။ ၼွၵ်ႈၼၼ်ႉ ဝႃႉယိပ်းလႆႈမူတ်းယဝ်ႉလူး ပီႈၼွင်ႉၶႃႈ။ ပေႃးဝႃႉယိပ်းလႆႈ ၸၢဝ်းၶိူဝ်းမၢၼ်ႈၵေႃႈ ယိပ်းလႆႈဝႃႉ မၼ်းတေၵႂႃႇတၢင်းလႂ် ပီႈၼွင်ႉၶႃႈ။ တူၵ်းလူၵ်ႈမၢၼ်ႈမူတ်း ပီႈၼွင်ႉၶႃႈၼႃႇ။ ၼၼ်ႉၼႃႇ ပီႈၼွင်ႉၵူၼ်းမိူင်းတႆးၵဝ်ၶႃႈၶႃႈ။ ဢၼ်ၼႆႉပဵၼ်ၶီႈၶႃႈဝႃႈ တင်းမူတ်းတင်းသဵင်ႈယဝ်ႉၶႃႈ။ တီႈၸႂ်ႈၶႃႈ ၸႂ်ႈၶႃႈ။ တီႈဢၼ်ဢၢႆႈၶဵဝ်ၵႂႃႇၸွႆႈၼၼ်ႉ ပဵၼ်ၶိုၼ်းၵႂႃႇၸွႆႈၵၢၼ်ၵူၼ်းလူင်ၶဝ် မႃးႁဵတ်းၼႃႈတီႈမၼ်းၵူၺ်းၼၼ်ႉၼႃႇ ပီႈၼွင်ႉၶႃႈ။ ႁဵတ်းၸႂ်ၶႃႈ ၼႆၵေႃႈၼႃႇ ပီႈၼွင်ႉၶႃႈၼႃႇ။ ၵေႃႈပိူင်ၼိုင်ႈၵေႃႈ တေမႅၼ်ႈယူႇ ပီႈၼွင်ႉၶႃႈၼေႃႈ။ ဢၼ်တီႈၵႂႃႇၸွႆႈၵူၼ်းမိူင်းတႄႉၵေႃႈ မၢင်ၵေႃႉၵေႃႈ တေမႅၼ်ႈတႄႉၵေႃႈ မၢင်ဢၼ်ၵေႃႈ ပီႈၼွင်ႉၶႃႈၼေႃႈ။ ၵေႃႈဢၼ်လီၶဝ်ၵေႃႈ ၸူမ်းၸွမ်းၼႃႇ။ ဢၼ်လီၶဝ်ၵေႃႈ ၸူမ်းၸွမ်းၼႃႇ ပီႈၼွင်ႉၶႃႈၼႃႇ။ ပေႃးမၼ်းလီၶဝ်ၵေႃႈ ပေႃးဝႃႈ လွင်ႈၸွႆႈၵူၼ်းမိူင်းၵေႃႈလႆႈ ႁဝ်းၶႃႈဝႃႈ ၸွႆႈယႃႇႁႂ်ႈမီးၽေးမီးလႄး ၸွႆႈဢဝ်လူင်သူင်ႇယဵပ်ႉၵူၼ်းမိူင်း ႁႂ်ႈၼွၼ်းလီလပ်းလီ ႁဵတ်းၵၢၼ်လႆႈ ႁဵတ်းႁႆႈႁဵတ်းၼႃးလႆႈၼၼ်ႉၼႃႇ။ ၵူၼ်းမိူင်းၸူမ်းၼႃႇၶႃႈ ဢမ်ႇလူဝ်ႇၸွႆႈငိုၼ်းၸွႆႈၶမ်းၼႃႇ ၸွႆႈၶမ်းၸွႆႈဢဵၼ်ၸွႆႈႁႅင်းၵေႃႈလႆႈၼႃႇ ပီႈၼွင်ႉၶႃႈၼႃႇ။ ယႃႇႁႂ်ႈလွင်ႈ ႁႂ်ႈ ယႃႇပေပၼ်လွင်ႈလိူတ်ႇမႆႈၵူၼ်းမိူင်းၼႆႉ ၵူၼ်းမိူင်းၸူမ်းၼႃႇ ၵႃႈၼၼ်ႉၵူၺ်း ဢၼ်တီႈၵူၼ်းမိူင်းယွၼ်းယူႇမိူဝ်ႈလဵဝ်ၼႆႉ ပီႈၼွင်ႉၶႃႈၼႃႇ။ ပီႈၼွင်ႉႁဝ်းၶႃႈ ၵဝ်ၶႃႈမီးၶိင်ႇၶၢဝ်းယၢမ်း မွၵ်ႈၵႃႈၼႆႉ ၵဝ်ၶႃႈတေမိူဝ်းၼႃႇ ပီႈၼွင်ႉၶႃႈၼႃႇ။ ယွၼ်းၼွမ်းပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းၼႃႇ ပီႈၼွင်ႉၶႃႈၼႃႇ။ မႂ်ႇသုင်ၵူႈၵေႃႉၵူႈၵူၼ်း တင်းသူၸဝ်ႈၵဝ်ၶႃႈၼႃႇ။ ဢၼ်ႁဝ်းၶႃႈမႃးၼႆႉ ၵွပ်ႈပိူဝ်ႈၼၼ်လႄႈ ၶူဝ်းၶဵဝ်ႁဵတ်းမိူဝ်ႈလဵဝ်ၼႆႉ ပိုင်ႈဢိင်ပိူၼ်ႈ ၵူဝ်ၸုမ်းၸဝ်ႈၵဝ်ႇလႄႈ တပ်ႉၸုမ်းၸဝ်ႈၵဝ်ႇ ၵူဝ်ဢမ်ႇယူႇလႆႈ ၵူဝ်ပိူၼ်ႈပႅတ်ႈမၼ်း။ ထႃႈပဵၼ်မႄႈယိင်းၵေႃႈ ၵူဝ်ၽူဝ်မၼ်းပႅတ်ႈမၼ်း ၵူဝ်ၽူဝ်မၼ်းပႅတ်ႈမၼ်း ပီႈၼွင်ႉၶႃႈၼႃႇ။ ၽူဝ်မၼ်းႁဵတ်းသင်ၵေႃႈယဝ်ႉ မၼ်းႁတ်းဝႃႈ ႁတ်းတႃႉႁတ်းၶႅၼ်ႇ ၵူဝ်ၽူဝ်မၼ်းပႅတ်ႈမၼ်းၶႃႈ ပီႈၼွင်ႉၶႃႈ။ မႂ်ႇသုင်ၶႃႈၼေႃႈ။